မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ တီႈဝဵင်းမူႇၸေႊ ၼႂ်းပွၵ်ႉၵွင်းမူးတူင်ႈ ႁိမ်းမိင်ႇၵလႃႇမူႇၸေႊၼၼ်ႉ ၵူၼ်းမိူင်းပိုၼ်ႉတီႈၶဝ် ထူပ်းႁၼ်တူဝ်တၢႆၵူၼ်းၸၢႆးၵေႃႉၼိုင်ႈ။ ၽွင်းၸုမ်းၸွႆႈထႅမ်တူင်ႇဝူင်းၵူၼ်းၶဝ် လႆႈၵႂႃႇဢဝ်တူဝ်တၢႆမၼ်းၸၢႆး တႃႇသူင်ႇပၼ်တီႈႁူင်းယႃလူင်ဝဵင်းမူႇၸေႊၼၼ်ႉ လႆႈႁၼ်လႅပ်ႈၺႃးၶႃႈႁႅမ်တၢႆသေ မႃးပွႆႇဝႆႉၼႆၶႃႈ။ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈတီႈႁဝ်းၶႃႈဝႃႈ ဢၼ်ထူပ်းႁၼ်တူဝ်တၢႆၵူၼ်းၸၢႆးၼႆႉ ပဵၼ်တီႈႁိမ်းၶၢင်ႈႁူင်းၸၢၵ်ႈဢိတ်ႇသၢႆး။ မိူဝ်ႈထူပ်းႁၼ်တူဝ်တၢႆမၼ်းၸၢႆးၼၼ်ႉ မီးၽႃႈႁူမ်ႇသွင်ၽိုၼ်ပူၵ်းဝႆႉသေ ပႅတ်ႈဝႆႉၼႂ်းၵၢင်ပႃႇတီႈၵူၼ်းႁၢင်ႈ ဢၼ်မီးႁိမ်းၵၢတ်ႇမိင်ႇၵလႃႇမူႇၸေႊၼၼ်ႉၼႆၶႃႈ။ ၵူၼ်းၵႂႃႇၸွႆႈထႅမ်ၶဝ်လၢတ်ႈဝႃႈ တီႈၸွမ်းတူဝ်ၶိင်းၵူၼ်းၸၢႆးၵေႃႉၼႆႉ မီးႁွႆးပေႃးထုပ်ႉၸွမ်းတူဝ်ၶိင်းလႄႈ လႅပ်ႈၺႃးၶႃႈႁႅမ်တၢႆသေ မႃးပႅတ်ႈတူဝ်တၢႆမၼ်းၸၢႆးဝႆႉ ၽွင်းၵၢင်ၶမ်ႈဝၼ်းထီႉ 24 လိူၼ်ၼူဝ်ႇဝႅမ်ႇပႃႇၼႆႉ။ ယူႇတီႈၸုမ်းၸွႆႈထႅမ်ၵူၼ်း ၸုမ်းမိတ်ႈမျၢတ်ႈပႃႇရမီႇ လႄႈ ၸုမ်းလၽၼ်းယုၼ်ႉၶဝ် လႆႈႁူမ်ႈမိုဝ်းၵၼ်သေ ဢဝ်သူင်ႇပၼ်ၽူႈမီးပုၼ်ႈၽွၼ်းတီႈႁူင်းယႃ တႃႇၽဝ်ၶၢပ်ႈတူဝ်ၼႆၶႃႈ။ လိူဝ်ၼၼ်ႉ ၵူၼ်းၵႂႃႇၸွႆႈထႅမ်ၶဝ်ၶၢတ်ႈလၢမ်းဝႃႈ ၵူၼ်းၸၢႆးၵေႃႉၼႆႉ တေမီးဢႃႇယုမွၵ်ႈၼႂ်းၵႄႈ 28 ထိုင် 30 ၸိူဝ်းၼႆႉ ပဵၼ်ၵူၼ်းမိူင်းပိုၼ်ႉတီႈလႂ်တႄႉ ဢမ်ႇလႆႈႁူႉၼႆၶႃႈ။ ဝဵင်းမူႇၸေႊၼႆႉ ပဵၼ်ဝဵင်းဢၼ်တိတ်းၸပ်းလႅၼ်လိၼ်ၶႄႇ မီးၸုမ်းယိပ်းၵွင်ႈၵၢင်ႇၼမ်လၢႆ တူင်ႉၼိုင်ယူႇသဝ်းဝႆႉ။ ယွၼ်ႉၼၼ် လွင်ႈပိုတ်းယိုဝ်းၶႃႈႁႅမ်ၵၼ်တၢႆၼႆႉ ဢမ်ႇႁိုင်ဢမ်ႇၼၢၼ်းၵႆႉလႆႈငိၼ်း။ ၵူၺ်းၵႃႈ ယူႇတီႈၾၢႆႇပလိၵ်ႈယႄးၶဝ်တႄႉ သူင်ႇၸဝ်ႈၼႃႈတီႈမႃးၵူတ်ႇထတ်းတူၺ်းယူႇသေတႃႉ ဢမ်ႇလႆႈႁၼ်တီႉၺွပ်းလႆႈၵူၼ်းႁၢႆႉၸိူဝ်းၼႆႉသေပွၵ်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။